မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တီႈဝၢၼ်ႈလႄႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA မႃးၶုတ်းၶမ်းလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ၵႂႃႇသၢၼ်ၶတ်းသေ ၺႃးတီႉၺွပ်း 36 ၵေႃႉ တေႃႇထိုင်ယၢမ်းလဵဝ် တႃႇၵဝ်ႈၵေႃႉတႄႉ ယင်းပႆႇပွႆႇပၼ်ၶိုၼ်း။ ၵူၼ်းမိူင်းၸိူဝ်းယိပ်းဝႆႉမၢႆၾၢင်မိူင်းတႆး 12 မၢႆၸိူဝ်းၼႆႉ ၸႂ်ႉတိုဝ်းဢွၵ်ႇၶၢဝ်းတၢင်းလႆႈသေတႃႉ ၵူၺ်းၵႃႈ ဢမ်ႇၸၢင်ႈလိုဝ်ႈသဝ်းႁူင်းႁႅမ်းၸိူဝ်းၼႆႉ။ လိူဝ်ၼၼ်ႉ ၸွမ်းၵဵတ်ႉလၢၼ်ႇသိုၵ်းမၢၼ်ႈၵေႃႈ မီးလွင်ႈၵူတ်ႇထတ်းႁၢဝ်ႈႁႅင်းဝႆႉ။ ယၢမ်းလဵဝ် သိုၵ်းမၢၼ်ႈၸွမ်းလိုပ်ႈလမ်းတီႉၺွပ်း ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉ ဢၼ်မီးၼႂ်းမိူင်းတႆးတင်းၼမ်။ ၵူၺ်းၵႃႈ ၸုမ်းၸႃးၽႅၼ်ႉၶဝ်သမ်ႉ ၸွင်ႇတေယွတ်ႈၸၢင်ႈမွတ်ႇႁၢႆၵႂႃႇလႆႈ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တီႈဝၢၼ်ႈလႄႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA မႃးၶုတ်းၶမ်းလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ၵႂႃႇသၢၼ်ၶတ်းသေ ၺႃးတီႉၺွပ်း 36 ၵေႃႉ တေႃႇထိုင်ယၢမ်းလဵဝ် တႃႇၵဝ်ႈၵေႃႉတႄႉ ယင်းပႆႇပွႆႇပၼ်မႃးၶိုၼ်းၼႆၶႃႈ။ ၸွမ်းသူၼ်ႁႆႈၼႃးၵူၼ်းမိူင်း တီႈဝၢၼ်ႈၸႄႈၼႆႉ တင်ႈတႄႇလိူၼ်ၸၼ်ႇဝႃႇရီႇ ပီ 2026 ၼႆႉမႃး ၵူၼ်းမိူင်းပိုၼ်ႉတီႈ ဢမ်ႇၵမ်ႉထႅမ်သေတႃႉ သိုၵ်းၵူဝ်းၵၢင်ႉ MNDAA မႃးၶုတ်းၶမ်းၼႂ်းဝၢၼ်ႈထႅင်ႈ။ ယွၼ်ႉၼၼ် မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇၼႆႉ ၵူၼ်းဝၢၼ်ႈၵႂႃႇသၢၼ်ၶတ်း ၽူႈမီးပုၼ်ႈၽွၼ်းသိုၵ်းၵူဝ်းၵၢင်ႉသေ ၺႃးတီႉၺွပ်းၵႂႃႇ 36 ၵေႃႉ။ လိူဝ်ၼၼ်ႉ တေႃႇထိုင်ဝၼ်းထီႉ 8 ၼႆႉ ဢၼ်ပႆႇပွႆႇပၼ်ၶိုၼ်း တိုၵ်ႉၵိုတ်းယူႇၵဝ်ႈၵေႃႉၼႆၶႃႈ။ ၵူၼ်းၼႂ်းဝၢၼ်ႈၼႆႉ ၵေႃႈလႆႈဝူၼ်ႉၸိူင်ႉႁိုဝ်ထႅင်ႈဝႃႈ လွင်ႈၶုတ်းၶမ်းၼႆႉ ဝူၼ်ႉၼေႃႈ တႃႇတေႁဵတ်းၵူၼ်းဢွၵ်ႇမႃးၼႆၵေႃႈဝႃႈ မိူဝ်ႈလဵဝ်တႄႉၵေႃႈ တႃႇတေၵူၼ်းမႃးၼႆႉၵေႃႈ တေလႆႈပိုင်ႈဢိင် သိုၵ်းတေႃႇသိုၵ်းၵမ်ႈၼမ်ၼႆဝႃႈ မီးပဵၼ်ၼေႃႈ ပေႃးၵူၼ်းမိူင်းဝႃႈ ဢမ်ႇလႆႈၸႂ်ၼႆၵေႃႈ ၶဝ်ၵေႃႈထုၵ်ႇလီသိုပ်ႇၶုတ်းဢဝ်ၼႃႇ ၶမ်းၵေႃႈ ၶဝ်သမ်ႉၶႂ်ႈတိုၵ်းၶႂ်ႈတိုဝ်ႉႁဵတ်းၼႆ ၶဝ်ဝႃႈ ၶဝ်လႆႈသိုဝ်ႉမူတ်းယဝ်ႉၼႆ တေဢဝ်မိူင်းပၢႆလူင်းမႃး တေႃႇထိုင်ၼမ်ႉပွင်ႇဢႃႈ ၼႆ သင်ဝႃႈ တေသမ်ႉၶႂ်ႈပၼ်ၶုတ်းႁႂ်ႈၼႆ ပၼ်ႁႃၵၼ်ၵႂႃႇၼႃႇ ၵူၼ်းၶၢႆၵေႃႈၶၢႆၵႂႃႇၼႆ ၵူၼ်းမိူင်းဝၢၼ်ႈတေသမ်ႉလႆႈႁူႉၸွမ်းၼၼ်ႉၼႃႇ။ ယၢမ်းလဵဝ် ၵဵဝ်ႇလူၺ်ႈလွင်ႈသိုၵ်းၵူဝ်းၵၢင်ႉလႄႈ ၵူၼ်းမိူင်းပဵၼ်ပၼ်ႁႃလွင်ႈၶုတ်းၶမ်းၼႆႉ ၸုမ်းသိုၵ်း SSPP လႆႈသူင်ႇလိၵ်ႈထိုင်ၸုမ်းသိုၵ်း MNDAA ဝႆႉဝႃႈ ႁႂ်ႈမႃးၵႄႈလိတ်ႈလူၺ်ႈလွင်ႈႁၢၼ်ႉၸႂ်ၵူၼ်းမိူင်းၼႆၶႃႈ။ ၵူၼ်းမိူင်းလႄႈတင်းပီႈၼွင်ႉၵူဝ်းၵၢင်ႉ ပဵၼ်ပၼ်ႁႃၵၼ် ၵဵဝ်ႇလွင်ႈၶုတ်းၶမ်း ဝၼ်းၼႆႉႁဝ်းၵေႃႈမႆႈၸႂ် ႁဝ်းတႅမ်ႈလိၵ်ႈထိုင်ၶဝ်ဝႆႉ ၶေႃႈတွပ်ႇမၼ်းတေမီးၸိူင်ႉႁိုဝ်ၼႆ လုၵ်ႉတီႈၽၢႆႇပီႈၼွင်ႉၵူဝ်းၵၢင်ႉ လႆႈၶိုၼ်းတွပ်ႇပၼ်ၶႃႈၵႃႈ။ ၼင်ႇႁိုဝ်ၵူၼ်းမိူင်း တေဢမ်ႇလႆႈသၢင်ႈၸဵပ်း တေဢမ်ႇလႆႈၺႃးထုပ်ႉပေႃႉထႅင်ႈၼၼ်ႉၼႆ ႁဝ်းၶႃႈၵေႃႈလၢတ်ႈၵႂႃႇပႃးတီႈၼႂ်းလိၵ်ႈႁဝ်းၼၼ်ႉၶႃႈၼၼ်ႉ။ မိူဝ်ႈလဵဝ်တႄႉ တေလႆႈပႂ်ႉထွမ်ႇတူၺ်း ပီႈၼွင်ႉၵူဝ်းၵၢင်ႉၶဝ် တေဢဝ်ပုၼ်ႈၽွၼ်းၵႄႈလိတ်ႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈတုၵ်းယွၼ်းဝႃႈ လၢႆးၼႆႉတႄႉ တေလႆႈပဵၼ်လၢႆးဢၼ်ႁႂ်ႈၵူၼ်းမိူင်းပေႃးႁၢၼ်ႉၸႂ် ယႃႇႁႂ်ႈပဵၼ်ပၼ်ႁႃၵိူတ်ႇၶိုၼ်ႈ ၼၼ်ႉၶႃႈၼေႃႈ။ မၼ်းလႆႈတုမ်သၢင်ႈၵၢၼ်သူၼ်းတုမ် ၼႂ်းၵႄႈၸုမ်းလၢႆးလုၵ်ႉၽိုၼ်ႉ ဢိၵ်ႇပႃးၵူၼ်းမိူင်းႁဝ်း လၢႆမူႇလၢႆၸုမ်းၼၼ်ႉ ႁဝ်းၶႃႈၵေႃႈပၼ်ၶေႃႈၺၢပ်ႇၸိူင်ႉၼၼ်ဝႆႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၽူႈမီးပုၼ်ႈၽွၼ်းသိုၵ်းၵူဝ်းၵၢင်ႉသေတႃႉ ဢမ်ႇမီးလွင်ႈတုမ်ႉတွပ်ႇသင်။ လိူဝ်ၼၼ်ႉ တေႃႇထိုင်ဝၼ်းထီႉ 8 လိူၼ်ၾႅပ်ႇဝႃႇရီႇၼႆႉ ယင်းပႆႇႁၼ်ၶေႃႈပိုၼ်ၽၢဝ်ႇသင်သေမဵဝ်း။ ယွၼ်ႉၶူင်းၵၢၼ်ၶုတ်းၶမ်းၸုမ်းသိုၵ်းၵူဝ်းၵၢင်ႉလႄႈ ၼမ်ႉႁွင်ႈၼမ်ႉၵႄး ၸွမ်းထုင်ႉၼမ်ႉပွင်ႈ ဝေႇႁၢင်ႈမႃးတင်းၼမ် တုမ်ႉတိူဝ်ႉသူၼ်ႁႆႈၼႃးၵူၺ်းဢမ်ႇၵႃး ပၢႆးယူႇလီၵူၼ်းဝၢၼ်ႈၵေႃႈ တုမ်ႉတိူဝ်ႉပႃး။ တၢင်းၼႆႉၵေႃႈ ၵေႃႈဝႃႈၼႆမႃး ၶႄႇၶဝ်ၶိုၼ်းသိမ်းၼႆႉၵေႃႈ ဢၢႆႈၶဝ်သိမ်းၼႆႉ ၶဝ်တိုၵ်ႉၶုတ်းမႃးႁႅင်းၼၼ်ႉၼႃႇ။ ဢၼ်ၼႆႉၵေႃႈ ၶဝ်ၶိုၼ်း ၶႂ်ႈၶိုၼ်းလူင်းမႃး ၸွမ်းသၢႆၼမ်ႉပွင်ႈၼႆႉၼႆႉ ၼၼ်ႉလႄႈ ပီၼႆႉ တိုၵ်ႉၶုတ်းမႃးႁႅင်း မီးၽႂ်ၵူၼ်းမၢင်ၸိူဝ်းထႅင်ႈဝႃႈ မၼ်းၶုတ်းဝႆႉၵေႃႈလႅဝ်လႄႈ မၼ်းပဵၼ်ၸုမ်းၵုမ်ႇပၼီႇၶႄႇၶဝ် ဢဝ်ၼၼ်ႉမႃးၶုတ်းၶမ်းဢႃႈ ၵုမ်ႇပၼီႇလူင်ၶဝ်မႃးၼၼ်ႉၼေႃႈ မၼ်းၶုတ်းၶမ်းႁူဝ်တႄႉၵေႃႈ မၼ်းပဵၼ်ၽႂ်ၵူၼ်းဝၢၼ်ႈၸိူဝ်းထႅင်ႈဢႃႈၼႃႇ လွႆလွမ်ႉၼႆႉ ၶဝ်ၵႂႃႇလွႆၼႂ်းၵႄႈဝၢၼ်ႈၼၼ်ႉ မိူဝ်ႈပီၵၢႆၼႆႉၵေႃႈ ၼမ်ႉပွင်ႈၼႆႉ တိုၵ်ႉသႂ်လႆႈယူႇ ၼမ်ႉပွင်ႈဢမ်ႇသႂ်လႆႈ ပေႃးၵႃႈလႆႈ ၵူႈပွၵ်ႈၼႆႉ ပိူၼ်ႈဢၢပ်ႇၼမ်ႉလွႆၶူဝ်းၸိူင်ႉၼႆ တႃႇလႄႈ ဢမ်ႇၸႂ်ႈလႆႈ ၼမ်ႉပွင်ႈ ဢၢပ်ႇၼမ်ႉၵေႃႈ ပိူၼ်ႈဢၢပ်ႇဢဝ်မၼ်းၶူမ်းဢႃႈ ၶုၼ်ႇၼမ်ႉလႆႈ မၼ်းၶုၼ်ႇဢႃႈ ထိုင်တီႈၼမ်ႉတူႈၼႆႉ။ တႄႇဢဝ်ၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉမႃး ၸုမ်းယိပ်းၵွင်ႈၵၢင်ႇၶဝ် လိုပ်ႈတိုၵ်းသိုၵ်းမၢၼ်ႈသေတႃႉ ၵူၺ်းၵႃႈယၢမ်းလဵဝ် ၵိုတ်းတိုၵ်းၵၼ်တင်းသိုၵ်းမၢၼ်ႈဝႆႉသေ ၸွမ်းပိုၼ်ႉတီႈသိုၵ်း TNLA တင်း MNDAA ၵုမ်းၵမ်ဝႆႉၸိူဝ်းၼၼ်ႉၵေႃႈ မီးၵၢၼ်ယႃႉၾိင်ႈတိုၼ်းသၽႃႇဝ ၶုတ်းဢဝ်ၶူဝ်းႁႄႈၶမ်းၸိုၼ်း ၼႂ်းလိၼ်မိူင်းႁၢဝ်ႈႁႅင်းဝႆႉလႄႈ မီးလွင်ႈတုမ်ႉတိူဝ်ႉမႄႈၼမ်ႉ ၾိင်ႈတိုၼ်းသၽႃႇဝၸိူဝ်းၼႆႉတင်းၼမ်ၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼႄဝႆႉၶႃႈဢေႃႈ။ ၵူၼ်းမိူင်းၸိူဝ်းယိပ်းဝႆႉမၢႆၾၢင်မိူင်းတႆး 13 မၢႆၸိူဝ်းၼႆႉ ၸႂ်ႉတိုဝ်းဢွၵ်ႇၶၢဝ်းတၢင်းလႆႈသေတႃႉ ၵူၺ်းၵႃႈဢမ်ႇၸၢင်ႈလိုဝ်ႈသဝ်းႁူင်းႁႅမ်း။ လိူဝ်ၼၼ်ႉ ၸွမ်းၵဵတ်ႉလၢၼ်ႇသိုၵ်းမၢၼ်ႈၵေႃႈ မီးလွင်ႈၵူတ်ႇထတ်းႁၢဝ်ႈႁႅင်းဝႆႉၼႆၶႃႈ။ ပေႃးသတ်းတူဝ်ႈမီးသင်ၼႆ ပေႃးတေဝႃႈ တႄႉ ၶူဝ်းၶၼ်ၵၼ်လႆႈၵေႃႈ ပၼ်ၼွၼ်း ပေႃးဢၼ် ၽႂ်ၵႃႈယိၼ်း ပီၼႆႉၼႆႉ ပီမုၼ်ပီၼႆႉ ၵႃႈယိၼ်းပီၼႆႉ ၸိူင်ႉၼၼ်ၼႆႉ ပီပၼ်ၼွၼ်းၼႆႉၵေႃႈ ႁဝ်းၶိုၼ်းသိုပ်ႇႁႃတၢင်းဢွၵ်ႇတႄႉ တၢင်းတီႈၼၼ်ႉၵေႃႈ ႁဝ်းမႃးပၼ်ၼွၼ်းဝႃႈ တီႈလႂ်ၵေႃႈ ပၼ်ၼွၼ်းဝႃႈ မီးတီႈဝႃႈ ပၼ်ၼွၼ်း ပၼ်ၼွၼ်း ႁဝ်း ႁဝ်းမီးဝႆႉၼွၵ်ႈဝဵင်းဢဝ်လူး ၵူဝ်ၺႃးသိသေထႅင်ႈၼႆ ၸဝ်ႈၵဝ်ႇႁမ်ႉသူင်ႇႁဝ်းၵေႃႈ ၼွၼ်းၼိူဝ်ၵႃးၼၼ်ႉၼႃႇ။ ၵူႈပွၵ်ႈပွၵ်ႈမိူဝ်ႈၼၼ်ႉ ပဵၼ်ႁၢင်ႈပီႈ လႆႈတွင်းလႆႈတွင်းၸီႉ ယၢင်ႇၵေႃႈ ၼပ်ႉၸိူင်ႉၼႆၵေႃႈလႆႈဝႃႈ ဢၼ်တႃႇလဵဝ်သမ်ႉၸႂ်ႈ ၸႅတ်ႈ သတ်းတူဝ်ႈပဵၼ်ၼႆပႃးလႄႈ တီႈၵႃႈတီႈလႂ်ၼၼ်ႉ ထၢမ်မႃးဝႃႈ သတ်းတူဝ်ႈမီးသဝ်းမီးလႆႈၵေႃႉၼႆ ၵူႈၵႄႈၵေႃႈ တီႈတႄႉမၼ်းၵေႃႈ ပေႃးလႆႈဝႃႈတႄႉမၼ်းၼႆ သတ်းတူဝ်ႈမီးလႆႈၵေႃႉၼႆ ပေႃးဝႃႈ သွင်ၵေႃႉၼႆၵေႃႈ သွင်ၵေႃႉၼႆၵေႃႈ ၼႆၵေႃႈၼႆ ပေႃးပၼ်လႆႈၵေႃႈ ၶဝ်ပွႆႇဢဝ်ဢႃႈပီႈ။ ၵူၼ်းမိူင်းၸိူဝ်းယိပ်းမၢႆၾၢင် 13 မၢႆၸိူဝ်းၼႆႉ တႄႇဢဝ်ႁၢင်ပီ 2025 ၼႆႉမႃး ၵူၼ်းဢွၵ်ႇၶၢဝ်းတၢင်းၶဝ် ၺႃးၵူတ်ႇထတ်းၼႂ်းမိူင်းႁဝ်းႁႅင်းၵူႈဝၼ်း။ လိူဝ်ၼၼ်ႉ ယင်းၵႆႉၺႃးတဵၵ်းယွၼ်းငိုၼ်းပႃးထႅင်ႈ။ ယဝ်ႉၵေႃႈ ၵႄႈၵမ်ႈၼမ်ၼႃႇပီႈ ၸိူင်ႉလုၵ်ႉတီႈၼႆႈၵႂႃႇထႅင်ႈႁေ 15 ယၢင်ႇၸိူင်ႉၼႆ ပေႃးမီးထႅင်ႈၵႄႈဢေႃႈ ၵႂႃႇထႅင်ႈဢိတ်းၼၼ်ႉ မီးထႅင်ႈၵႄႈဢေႃႈ ၼိုင်ႈၵႄႈၼႆႉ ပေႃးဝႃႈသတ်းတူဝ်ႈၼႆႉ လႆႈပၼ် 15,000 15,000 ၸႂ်ႈဢဝ်ဢႃႈ ၼိုင်ႈၵေႃႉ မိုၼ်ႇၼႆႉ တီႈဢေႇဢဝ်ယူႇ ၼွင်ႉဝႃႈတႄႉ။ ပေႃးတီႈၵဵတ်ႉၼႆႉ ပိူၼ်ႈတေထၢမ် တွင်ႇပႃးၶႄႇ တွင်ႇပဵၼ်လုမ်ႈယူႇဢီႈသင်ၼႆ ပိူၼ်ႈတေထၢမ်။ တီႈတႄႉၵေႃႈ ၵူၼ်းမိူင်းမၢၼ်ႈၵေႃႈ ၼမ်ၼႃႇ ၵူၼ်းမိၼ်းသၢဝ်း ၶုၼ်မိၼ်းသၢဝ်း ၸိူဝ်းၼၼ်ႉၼႆႉ မႃးၸႅပ်း သတ်းတူဝ်ႈၼၼ်ႉၼႃႇ ႁႅင်းၼႆ။ ပေႃးတႆးတႄႉ ပေႃးၵႃႈႁိုဝ် ပေႃးဝႃႈၶႄႇဝႃႈ ၵူဝ်းၵၢင်ႉဝႃႈ လီႇသူႇဝႃႈ ၼၼ်ႉၼႃႇ ၶဝ်ယွၼ်းငိုၼ်းၼမ်ၼႃႇ။ ၸွမ်းၵဵတ်ႉလၢၼ်ႇ ဢၼ်သိုၵ်းမၢၼ်ႈပႂ်ႉၼႆႉ ယင်းဢမ်ႇႁူႉလႆႈဝႃႈ ၵူတ်ႇထတ်းၵူၼ်းမိူင်းယွၼ်ႉသင်။ တႃႇၵူၼ်းမိူင်းၶဝ် တေဢွၵ်ႇၶၢဝ်းတၢင်းၵေႃႈ လႆႈဝႃႈ ဢမ်ႇမီးလွင်ႈႁူမ်ႇလူမ်ႈမႃးတိၵ်းတိၵ်းၼႆၶႃႈ။ ၽွင်းပီ 2022 ၼၼ်ႉ ၵူၼ်းဢၼ်ၶဝ်ႈမႃးၼႂ်းမိူင်းတႆးပွတ်းႁွင်ႇၵမ်ႈၽွင်ႈ ပဵၼ်ၵူၼ်းၸၢဝ်းၶိူဝ်းၶႄႇသေ ဢမ်ႇမေႃၵႂၢမ်းမၢၼ်ႈ ၵႂၢမ်းၸၢဝ်းၶိူဝ်းၼႂ်းမိူင်းသင်သေမဵဝ်း။ ၵူၺ်းၵႃႈ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ဢၼ်ယူႇတႂ်ႈသိုၵ်းမၢၼ်ႈ ႁပ်ႉၵိၼ်ငိုၼ်းတႂ်ႈၽိူၼ်သေ ႁဵတ်းပၢၼ်မၢႆၾၢင် ဝႂ်ၵပ်းတူဝ်ၵူၼ်းမိူင်းၸိူဝ်းၼႆႉၵေႃႈမီး။ ယွၼ်ႉၼၼ် ၵူၼ်းမိူင်းၼႂ်းမိူင်းတႆးပွတ်းႁွင်ႇ မိူၼ်ၼင်ႇ ဝဵင်းလႃႈသဵဝ်ႈ၊ သီႇပေႃႉ၊ ၵျွၵ်ႉမႄး၊ ၵွင်းၸၢင်ႉ လႄႈ ၼမ်ႉတူႈ ၸိူဝ်းၼႆႉ ယိင်ႈၶႅၼ်းၺႃးၵူတ်ႇထတ်းႁၢဝ်ႈႁႅင်းဝႆႉၼႆ ၵူၼ်းႁေႃႈလူတ်ႉၵႃးၶဝ် လၢတ်ႈၼႄဝႆႉၶႃႈဢေႃႈ။ ၸုမ်းသိုၵ်း RCSS/SSA တီႈငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်ၵႅဝ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ။ ၸုမ်းသူင်ပၼ်ႇလူတ်ႉထိပ်ႇ ၼႂ်းမိူင်းထႆးလႄႈမိူင်းတႆး ႁူမ်ႈၵၼ်ပၼ်ႇၶိုတ်ႈပၢင်ၵႅဝ်ႈ။ ၸိူဝ်းၶဝ်မီးယိူင်းဢၢၼ်းၸိူင်ႉႁိုဝ် ယွၼ်ႉသင်လႄႈ လႆႈႁဵတ်းသၢင်ႈတူင်ႉၼိုင်ၼႆ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ယိူင်းဢၢၼ်းတႄႉၵေႃႈ ဢၼ်တေမႃးထိုင်ၼႂ်းဝၼ်းထီႉ 7 တေမႃးထိုင်ၼႆႉ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼၼ်ႉၶႃႈၼေႃႈ။ ယူႇတီႈႁဝ်းၶႃႈၵူၼ်းၼုမ်ႇၼႆႉ ၸင်ႇလႆႈႁူမ်ႈၵၼ် လၢႆလၢႆတီႈလၢႆလၢႆတၢင်းၼႆႉ ႁဝ်းၵေႃႈ ၸတ်းႁဵတ်းပၢင်ပၼ်ႇလူတ်ႉထိပ်ႇ ၶိုၼ်ႈလွႆတႆးလႅင်း ႁႂ်ႈပဵၼ်တီႈမၢႆတွင်း ၼႂ်းဝၼ်းၸိူဝ်ႉၸၢတ်ႈ ၶွပ်ႈၶူပ်ႇ 79 ပီလႄႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ၼင်ႇႁိုဝ်တေပဵၼ်ၵၢၼ်ၵမ်ႉထႅမ် တေႃႇတႅၼ်းၶိူဝ်းႁဝ်းၶႃႈ ႁူင်းႁဵၼ်းၸိူဝ်ႉၸၢတ်ႈလွႆတႆးလႅင်းၼႆလႄႈ ၼင်ႇပွင်ပဵၼ်လႆႈၼၼ်ႉၶႃႈၼေႃႈ။ ႁူမ်ႈၵၼ်ၵေႃႉတီႈၵေႃႉတၢင်းႁေၼႆ လႆႈၸတ်းၶိုၼ်ႈမႃး ၵၢၼ်ပၼ်ႇလူတ်ႉထိပ်ႇ ပဵၼ်တီႈမၢႆတွင်းၼႆ ၸိူင်ႉၼႆၶႃႈ။ မိူဝ်ႈလဵဝ်တႄႉ ပွၵ်ႈၵမ်းသၢမ်ၼႆ ႁႅင်းၵူၼ်းႁဝ်းၵေႃႈ ၼမ်ၶိုၼ်ႈမႃး၊ ပီႈၼွင်ႉတႆးၵေႃႈ သူၼ်ၸႂ်ၵေႃႈ ၼမ်မႃး၊ ပီႈၼွင်ႉထႆးၵေႃႈ ၵပ်းသိုပ်ႇႁေ တွင်ႈထၢမ်မႃး ၶႂ်ႈႁူမ်ႈ ၶဝ်ႈႁူမ်ႈၸွမ်း ၼႂ်းဝၼ်းၸိူဝ်ႉၸၢတ်ႈၼႆ ၶေႃတၵ်ႉထၢမ်မႃးၼႆ။ อยากไปเห็นบรรยากาศงานวันชาติรัฐฉาน ၶႃႈၶႂ်ႈၵႂႃႇႁၼ်ၾၢင်ႁၢင်ႈပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ၾိင်ႈထုင်းပီႈၼွင်ႉတႆး ယဝ်ႉၵေႃႈ ဢၼ်ၶႃႈပဵင်းပေႃးႁၢၼ်ႉၸႂ်လၢႆလၢႆလွင်ႈတႄႉၵေႃႈ တီႈၼၼ်ႈမီးႁူင်းႁဵၼ်းလုၵ်ႈဢွၼ်ႇၽၢၼ်ပေႃႈမႄႈ လႅပ်ႈဢွၼ်ၵၼ်ပၢႆႈၽေးမႃးၽွင်းပၢင်တိုၵ်းၼၼ်ႉၼႃႇ။ ယဝ်ႉၵေႃႈ ပီႈၼွင်ႉတႆးတီႈလွႆတႆးလႅင်းၼၼ်ႉ ပဵၼ်ဢူၺ်းလီတေႃႇပီႈၼွင်ႉထႆးတႄႉတႄႉ။ ဢၼ်ႁဵတ်းႁႂ်ႈၶႃႈၶႂ်ႈၶဝ်ႈႁူမ်ႈတႄႉတႄႉတႄႉၵေႃႈ သႅင်ႁၢၼ်လႆႈယွၼ်းလူႇၶၢမ်ႇငိုၼ်းတီႈပီႈၼွင်ႉတႆး ၸိူဝ်းယူႇၼႂ်းမိူင်းထႆးႁေ တေၵႂႃႇၸွႆႈတီႈႁူင်းႁဵၼ်းလွႆတႆးလႅင်း။ ၶႃႈၵေႃႈလႆႈလူႇၶၢမ်ႇငိုၼ်းတီႈတႆးၵေႃႉၶႃႈႁေ တေၵႂႃႇၸွႆႈထႅမ်ပႃးၵမ်ႈၽွင်ႈ။ လွင်ႈယၢပ်ႇတီႈႁူင်းႁဵၼ်းၸိူဝ်းၼႆႉတႄႉၵေႃႈ လႆႈႁူႉၸဵမ်မိူဝ်ႈၶႃႈလႆႈၵႂႃႇၶဝ်ႈႁူမ်ႈပွၵ်ႈဢွၼ်တၢင်းၼၼ်ႉဢေႃႈ။ ไปช่วยสนับสนุนด้วย เพราะนั้นเพิ่งรู้ในตอนที่อยู่บนดอยไตแลงแล้ว ပွၵ်ႈၼႆႉပဵၼ်ႁဝ်းၶိုၼ်ႈလွႆတႆးလႅင်း ပွၵ်ႈၵမ်းသၢမ်။ မိူဝ်ႈပွၵ်ႈၵမ်းၼိုင်ႈ ပႃးၶႃႈယူႇ မိူဝ်ႈၼၼ်ႉၼႆႉ ၶႃႈၶဝ်ၶိုၼ်ႈၼႂ်းႁူဝ်မိူင်း တႄႇပီၼႆႉ ပွၵ်ႈၵမ်းသၢမ်ၼႆႉ ၶႃႈႁဝ်းလုၵ်ႉတႃႈၶီႈလဵၵ်းႁေမႃးၶႃႈ။ ႁဝ်းၶႃႈသၢမ်ၵေႃႉ တႃႈၶီႈလဵၵ်း လုၵ်ႉတႃႈၶီႈလဵၵ်းႁေဢွၵ်ႇမႃး တၢင်းတႃႈၶီႈလဵၵ်း မႄႈသၢႆ ယဝ်ႉၵေႃႈ ၵဵင်းႁၢႆးႁေၵေႃႈ ၽႅဝ်ၵဵင်းမႂ်ႇ မိူဝ်ႈၼႆႉၶႃႈ။ မိူၼ်ပွၵ်ႈၼႆႉၼႆႉ ၶႃႈႁဝ်းမီးႁႅင်းၸႂ်တႄႉၶႃႈၼႃႇ။ ၶႃႈလႆႈႁၼ် သႅၼ်းမႂ်ႇ လႄႈဝႃႈ လုၼ်ႈၼွင်ႉႁဝ်းၶဝ်ၼႆႉ သႅၼ်းမႂ်ႇႁေ ယဝ်ႉၵေႃႈ လုၼ်ႈဢၼ်ယႂ်ႇႁဝ်းၶဝ် ဢႃႇယုယႂ်ႇႁဝ်းၶဝ်ၼၼ်ႉၵေႃႈ ပႃးမႃးၼမ်၊ သႅၼ်းမႂ်ႇၵေႃႈ ပႃးမႃးၼမ်ၼႆ ႁဵတ်းႁႂ်ႈၶႃႈၸူမ်း ပီႇတိၸႂ်ႁႅင်းၶႃႈၼႃႇ။ ၶႂ်ႈႁႂ်ႈပဵၼ်ၸိူင်ႉမိူဝ်ႈၵွၼ်ႇၼႃႇ။ ၽွမ်ႉႁပ်ႉဢေႃႈ ပေႃးဝႃႈ ၼၢင်းယိင်းၼႆႉ ၶႅၼ်းၽွမ်ႉႁပ်ႉၶႃႈ။ ၶႂ်ႈႁႂ်ႈမီးၶႃႈ မၼ်းပႆႇမီးၶႃႈလႄႈ ၶႂ်ႈႁႂ်ႈမီး ဢွၵ်ႇၶၢဝ်းတၢင်းၵႆၼႆႉ မီးၸိူင်ႉႁိုဝ် ႁဝ်းလႆႈတေႃႇသူႈ လွင်ႈဢၼ်ယၢပ်ႇၸိူင်ႉႁိုဝ်ၼႆ ၶႂ်ႈႁႂ်ႈၶဝ်ႁူႉႁၼ်တူၺ်းၸွမ်းႁေၵေႃႈ ၶႂ်ႈႁႂ်ႈမီး ၶႂ်ႈႁႂ်ႈၼၢင်းယိင်းၶဝ်ၵေႃႈႁူႉ ဢေႃႈ ပၼ်ႇလူတ်ႉထိပ်ႇၼႆႉၸိူင်ႉၼႆ ဢေႃႈ ၵူၼ်းယိင်းပဵၼ်ၼၢင်းယိင်းၵေႃႈႁဵတ်းလႆႈၼႆ ၶႂ်ႈႁႂ်ႈၶဝ်မီးၵုင်ႇမုၼ်ၵႂႃႇၸွမ်းၸိူင်ႉၼၼ်ၶႃႈၼႃႇ။ တီႈလႅၼ်လိၼ်တႆးထႆး ဝဵင်းတႃႈၶီႈလဵၵ်းၼႆႉ ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်း ၵျႃးၽႅၼ်ႉ လိူင်ႇၼမ်မႃးႁႅင်း။ ၼႂ်းဝဵင်းၸိူဝ်းၼႆႉ ၽူႈလၵ်ႉၵူၼ်းၸူၼ်လႄႈ ၸိူဝ်းပႂ်ႉၺွပ်းၵူၼ်းသေ ႁဵတ်းတူဝ်ယိူဝ်ႇၵေႃႈ မီးတင်းၼမ်ၼႆၶႃႈ။ ၸႂ်ႈဢေႃႈ ၽိူဝ်ႇမႃးတႄႉ ဢၼ်ၵႄႇဢေႃႈ ၶၼၢတ်ႈႁူဝ်လဵၵ်းၵေႃႈ ၶဝ်ယင်းတီႈတီႈ ၶိုၼ်ႈသၢမ်ႁူဝ်ၼႃႇ ႁူဝ်လဵၵ်းဢၼ်ၼမ်ၼမ်ပဵၼ်ၵူၺ်ႇၼၼ်ႉၼႃႇ။ ၸႂ်ႈၼေႃႈ မွင်းၽိူဝ်ႇၼမ်ၵေႃႈ မၼ်းၵေႃႈႁၢႆဢႃႈ။ ပိူၼ်ႈမီးလူဝ်ႇၵႂႃႇၽၢၵ်ႇဢဝ်ဢႃႈ။ ၶႅၼ်းလႄႈ ၸၢၼ်ႇ မိူဝ်ႈလဵဝ် ထမ်းႁႂ်ႈၵူၼ်းႁၢႆယင်း မၢင်ၵေႃႉ မိူၼ်ၸိူင်ႉၵေႃႈ လူမ်းလူတ်ႉၶိူင်ႈ ၸိုင်လွၼ်ႉၸၢႆးဝႃႈ ၸိုင်ၵူၼ်း ၸိုင်လူတ်ႉၶိူင်ႈႁၢႆၵေႃႈ ယင်းပေႃႈမႄႈၶဝ်ၵေႃႈ ယင်းႁၼ်ပႆႁၼ်တိုၵ်း လဵဝ်ၵၢင်ၶိုၼ်းၵေႃႈ ဢမ်ႇၽႂ်ၵေႃႈႁတ်းဢွၵ်ႇၵၼ်။ ၼႂ်းဝၼ်းထီႉ 4 လိူၼ်ၾႅပ်ႇဝႃႇရီႇ ပီ 2026 ၼႆႉၵေႃႈ တီႈၶွၼ်ႇတူဝ်ႇယၢဝ်ႇၼီႇဢူး ဢၼ်မီးၼႂ်းပွၵ်ႉသိူဝ်ၶမ်း ဝဵင်းတႃႈၶီႈလဵၵ်းၼၼ်ႉ သိုၵ်းမၢၼ်ႈလႄႈ ၶႃႇႁၢပ်ႇၵၢၼ်ၼႂ်းလုမ်းၶဝ် ၶဝ်ႈၵူတ်ႇထတ်းတီႉၺွပ်းလႆႈ ၵူၼ်းမိူင်းၶႄႇပၢၵ်ႇပၢႆ။ ၵူၼ်းမိူင်းၶႄႇ ဢၼ်ၺႃးတီႉၺွပ်းဝႆႉၸိူဝ်းၼၼ်ႉ ၸၢင်ႈၼပ်ႉသွၼ်ႇလႆႈဝႃႈ ပဵၼ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တီႈမိူင်းယၢင်းၽိူၵ်ႇ ဝဵင်းမျႃႉဝတီႇလႄႈ ဢၼ်လုၵ်ႉတၢင်းမိူင်းၶမ်ႇပေႃးတီးယႃးသေ ပၢႆႈမႃး။ ယၢမ်းလဵဝ် ၾၢႆႇမိူင်းလၢဝ်းၵေႃႈ သမ်ႉၵူတ်ႇထတ်းႁၢဝ်ႈႁႅင်းမိူၼ်ၵၼ်လႄႈ ၸိူဝ်းၶဝ်ၸင်ႇပၢႆႈမႃးတီႈဝဵင်းတႃႈၶီႈလဵၵ်းၼႆ ၵူၼ်းမိူင်းပိုၼ်ႉတီႈ လၢတ်ႈၼႄဝႆႉၶႃႈဢေႃႈ။ ယၢမ်းလဵဝ် သိုၵ်းမၢၼ်ႈ ၸွမ်းလိုပ်ႈလမ်းတီႉၺွပ်း ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်း ၵျႃးၽႅၼ်ႉ ဢၼ်မီးၼႂ်းမိူင်းတႆးတင်းၼမ်။ ၵူၺ်းၵႃႈ ၸုမ်းၵျႃးၽႅၼ်ႉၶဝ်သမ်ႉ ၸွင်ႇတေယွတ်ႈၸၢင်ႈမွတ်ႇႁၢႆၵႂႃႇလႆႈ။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၢႆးပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈ ယိူင်းဢၢၼ်းတႃႇလႆႈလွင်ႈမၵ်းမၼ်ႈၵမ်ႉၸွႆႈ ၼႂ်းလုမ်ႈၾႃႉၼႆသေ ၸွမ်းၽဵဝ်ႈတီႉၺွပ်း ၸုမ်းၵျႃးၽႅၼ်ႉၸိူဝ်းၼႆႉ ၼမ်ၶိုၼ်ႈမႃး ၵူႈမိုဝ်ႉၵူႈဝၼ်း။ ၵၢၼ်ၽဵဝ်ႈမူၺ်ႉၼႆႉ ပေႃးႁဝ်းမႃးတူၺ်းၼႆ ၵွၼ်ႇပႆႇထိုင်လိူၵ်ႈတင်ႈႁႃႉ ဝၢႆးလိူၵ်ႈတင်ႈႁႃႉၵေႃႈမီးမႃး ပေႃးယဝ်ႉၵွၼ်ႇဢၼ်ၼၼ်ႉၵေႃႈမီးယူႇ တၢင်းမိူင်းယၢင်းၼၼ်ႉၼႃႇၼေႃႈ ႁူႉယူႇၼၼ်ႉတႄႉၵေႃႈ ၵွပ်ႈပိူဝ်ႈၵူႈမိူင်းမိူင်းၵေႃႈ ႁၢမ်ႈဢွၼ်ၵၼ် ပၵ်းတႃတူၺ်းၼၼ်ႉၼႃႇ ၵွပ်ႈပိူဝ်ႈ ပရႅတ်ႉသျႃႇ ၸိူဝ်းၼၼ်ႉၼႆလႄႈ သိုၵ်းမၢၼ်ႈတႄႉၵေႃႈ မၼ်းၵေႃႈႁဵတ်းမႃးၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးမႃးတူၺ်းၼႆ ပွင်ႇဝႃႈတႄႉ ဢၼ်ၶဝ်ၽဵဝ်ႈမူၺ်ႉၼႆႉ ပေႃးမႃးတူၺ်းၼႆ မၼ်းပဵၼ်ၵၢၼ်မိူင်း လွၵ်းလၢႆးၵၢၼ်မိူင်း ၸိူင်ႉၼၼ်ၵူၺ်းၼၼ်ႉၼေႃႈ ၶဝ်ၽဵဝ်ႈမူၺ်ႉၼႄၼၼ်ႉၼႃႇၼေႃႈ။ တႄႇဢဝ်လိူၼ်တီႇသႅမ်ႇပႃႇ ပီ 2025 ၼႆႉမႃး သိုၵ်းမၢၼ်ႈတီႉၺွပ်းၵဵပ်းၽဵဝ်ႈဢွင်ႈတီႈ ၸုမ်းႁဵတ်းၵၢၼ်ၵျႃးၽႅၼ်ႉ ၼႂ်းမိူင်းတႆးပွတ်းႁွင်ႇ ၶိူဝ်းၶိူဝ်းယႂ်ႇယႂ်ႇ။ ၼႂ်းဝၼ်းထီႉ 3 လိူၼ်ၾႅပ်ႇဝႃႇရီႇ ပီ 2026 ၼႆႉၵေႃႈ သိုၵ်းမၢၼ်ႈၶဝ်ႈသွၵ်ႈတဝ် တီႈဝၢၼ်ႈႁၢႆးပူႇ ၸႄႈဝဵင်းမိူင်းယႆထႅင်ႈလႄႈ တီႉၺွပ်းလႆႈၶူဝ်းၶွင်လႄႈ ၵူၼ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၵျႃးၽႅၼ်ႉ 300 ပၢႆ။ ၸုမ်းႁဵတ်းၵၢၼ်ၵျႃးၽႅၼ်ႉၼႆႉ ယူႇဝႆႉၼႂ်းၼႃႈတီႈၸုမ်းသိုၵ်းၸၢဝ်းၶိူဝ်းၵူၺ်းဢမ်ႇၵႃး ၼႂ်းၼႃႈတီႈၸုမ်းပျီႇတူႉၸိတ်ႉ ဢၼ်ယူႇတႂ်ႈသိုၵ်းမၢၼ်ႈၵေႃႈ မီးဝႆႉတင်းၼမ်။ ယွၼ်ႉၼၼ် ဢၼ်သိုၵ်းမၢၼ်ႈတီႉၺွပ်းၼႆႉ ပဵၼ်တႃႇႁဵတ်းဢဝ်ႁၢင်ႈၾၢင်မၼ်းၵူၺ်းၼႆၶႃႈ။ ၶဝ်တေၽဵဝ်ႈမူၺ်ႉလႆႈတႄႉတႄႉယူႇႁႃႉၼႆ ဢၼ်ၼႆႉၼႆႉ မၼ်းတေဢမ်ႇၽဵဝ်ႈ ၶဝ်တိုၼ်းတင်ႈၸႂ်တေဢမ်ႇၽဵဝ်ႈမူၺ်ႉမူတ်း။ မိူဝ်ႈၽွင်းၶဝ်ၶႂ်ႈလႆႈၼႃႈ ႁႂ်ႈတၢင်ႇမိူင်းမၵ်းမၼ်ႈၶဝ် ၶဝ်တေႁဵတ်းၵၢၼ်တူင်ႉၼိုင်ၼႄၵႂႃႇၼႄၵႂႃႇ ၸိူင်ႉၼၼ်ၼႆ။ တႄႉမႄႈၵျႃးၽႅၼ်ႉ ၸုမ်းၸိူဝ်းၼႆႉၵေႃႈ ၶိုၼ်းမႄးပၼ်တူဝ် ၶိုၼ်းႁဵတ်းမႃး မၼ်းပၼ်ႇဝႆႉၸိူင်ႉၼႆၵူၺ်း။ လုၵ်ႉတီႈသိုၵ်းမၢၼ်ႈႁေၵေႃႈ မၼ်းၵေႃႈလႆႈၽွၼ်းလီမၼ်းဝႆႉ လၢႆလၢႆမဵဝ်း တင်းသၢႆၵၢၼ်သိုၵ်းၼႆႉ ၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ လဵင်ႉၸုမ်းသိုၵ်း တႃႇတေမႃးထွမ်ႇၵႂၢမ်းၶဝ်ၼၼ်ႉၼႃႇၼေႃႈ ပျီႇတူႉၸိတ်ႉၼၼ်ႉၼႃႇၼႃႇ။ ၼင်ႇႁိုဝ်ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၵျႃးၽႅၼ်ႉ ပေႃးတေယူတ်းၸၢင်ႇမူတ်းႁၢႆၵႂႃႇၼၼ်ႉ လူဝ်ႇမီးလွင်ႈငၢမ်းယဵၼ်လႄႈ ၵၢၼ်ၽွင်းငမ်းၸွမ်းပိူင် ၸင်ႇတေပဵၼ်မႃးလႆႈၼႆၶႃႈ။ သင်ၸိူဝ်ႉဝႃႈ ငဝ်းလၢႆးမၼ်းသုၵ်ႉသၵ်ႉယူႇၸိူင်ႉၼႆတႄႉ ၸုမ်းလႂ်ယဝ်ႉ တေဢမ်ႇၸၢင်ႈၽဵဝ်ႈမူၺ်ႉႁႂ်ႈမၼ်းႁၢႆလႆႈၼၼ်ႉၼႃႇၼေႃႈ မၼ်းတိုၼ်းတေမီးယူႇ။ သင်ၸိူဝ်ႉဝႃႈ ၵၢၼ်ဝၢၼ်ႈၵၢၼ်မိူင်းလီဝႃႈ ပေႃးမီးၵၢၼ်ဢုပ်ႉပိူင်ႇၸိူဝ်းၼႆႉၼၼ်ႉၼႃႇၼေႃႈ မိူၼ်ၸိူင်ႉၼင်ႇ တြႃးဢုပတေႇ သူဝ်းမူဝ်းယေးၸိူဝ်းၼႆႉ ပၵ်းပိူင်ၸိူဝ်းၼႆႉ ၶႅင်ႁႅင်းလီ မိူၼ်ၸိူင်ႉၼင်ႇ ၸိူဝ်းဢၼ် ဢသူဝ်းယႃႉၵေႃႈယဝ်ႉ ၼၼ်ႉၵေႃႈ ၸိူဝ်းဢၼ်တေမႃးဢုပ်ႉပိူင်ႇၸိူဝ်းၼႆႉၼၼ်ႉၼႃႇၼေႃႈ ဢၼ်ႁူမ်ႈမိုဝ်းၵၼ်ၼႆလႄႈ ႁဵတ်းၵၢၼ်လႆႈၸွမ်းၵၼ် ၸင်ႇၵွႆႈတေၸၢင်ႈၽဵဝ်ႈမူၺ်ႉၵျႃးၽႅၼ်ႉလႆႈၼၼ်ႉၼႃႇၼေႃႈ ဢၼ်ၶႃႈႁၼ်ၼၼ်ႉလႄႈ။ လွင်ႈၵၢၼ်တီႉၺွပ်းၸုမ်းၵျႃးၽႅၼ်ႉလႄႈ ယႃႈမဝ်းၵမ်ၼႆႉ ပဵၼ်လွၵ်းၽႅၼ်မိူင်းၶႄႇ ဢၼ်လဵၼ်ႈတေႃႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းသိုၵ်းမၢၼ်ႈၵူၺ်းဢမ်ႇၵႃး ၵဵဝ်ႇၵွင်ႉၵၼ်တင်း လၢႆးလဵၼ်ႈၵၢၼ်မိူင်းၶွင်မိူင်းၶႄႇပႃးၼႆ ၽူႈလူင်ႉလႅၼ်ႇၵၢၼ်မိူင်းၶဝ် လၢတ်ႈၼႄဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈ ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ် ၵူႈလွင်ႈသေၵမ်း။ မႂ်ႇသုင်ၶႃႈ။